မႂ်ႇသုင်ၶႃႈ။ ၶႃႈ။ ဝၼ်းမိူဝ်ႈၼႆႉ မႃးထူပ်းၺႃးၶႃႈႁဝ်းသွင်ၵေႃႉၼႆၶႃႈၼေႃႈ။ ဢေႃႈၶႃႈ။ ၵေႃႉၼႆႉၼႃႇ ၸိူင်ႉၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းတေမႃးႁဵတ်းသင်ၶႃႈ ပီႈမွင်ႇ။ ဢေႃႈၶႃႈ မိူဝ်ႈၼႆႉတႄႉ ႁဝ်းတေမႃးႁဵတ်းၵႆႇၽဝ်ၽိူင်းၼႆၶႃႈၼေႃႈ။ တၢင်းထႆးတႄႉ ႁွင်ႉဝႃႈ ၵႆႇဢူပ်းၾၢင်းၼႆၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ။ ၵမ်းႁဝ်းတေၵႂႃႇႁဵတ်းၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉ ႁဝ်းတေမီး ၽူႈလူင်ႉလႅၼ်ႇ ၶႃႈ ၼႂ်းလွင်ႈၶွင်ၵၢၼ်ႁဵတ်းၵႆႇၽဝ်ၽိူင်း ၶႃႈ ၼၼ်ႉ ၵႆႇဢူပ်းၾၢင်းၼႆၶႃႈၼေႃႈ။ ဢေႃႈၶႃႈ။ မႃးသွင်ၵေႃႉၼႆၶႃႈ မိူဝ်ႈၼႆႉၶႃႈ။ ဢေႃႈ မီးပီႈမူးလႄႈ ပီႈယွႆးၼႆၶႃႈ။ ဢေႃႈၶႃႈ။ တင်းမူတ်းတေမီးသီႇၵေႃႉၼေႃႈ မိူဝ်ႈၼႆႉၶႃႈၼေႃႈ။ ႁႃႈၵေႃႉပႃး ၵူၼ်းထၢႆႇမၼ်းၶႃႈၼေႃႈ။ ဢေႃႈၶႃႈ။ တွၼ်ႈတႃႇၵႆႇၽဝ်ၽိူင်းမိူဝ်ႈၼႆႉၼႆၶႃႈၼေႃႈ ႁဝ်းၶႃႈတေဢဝ်ၵႆႇၼႆႉ ဢဝ်တၢင်းၼႂ်းမၼ်းၼႆႉ တေသႂ်ႇမီႇၵီႇၼႆၶႃႈၼေႃႈ။ လႄႈၵေႃႈ တၢင်းၼွၵ်ႈၵေႃႈ တေတႃးၵိူဝ်ဢီးဢွတ်းၶႃႈၼေႃႈ။ လႄႈၵေႃႈ ၸၢၵ်ႇၼၼ်ႉ ႁဝ်းၵေႃႈတေဢဝ်ပိပ်ႉၼႆၶႃႈၼေႃႈ မႃးသုမ်ႇဝႆႉ လႄႈၵေႃႈ တေဢဝ်ၽိူင်းမႃးသႂ်ႇဝႆႉႁွပ်ႈႁွပ်ႈၼႆၶႃႈၼေႃႈ။ ႁဝ်းၵေႃႈတေၽဝ်ၽိူင်းၼၼ်ႉၼႆၶႃႈၼေႃႈ။ ပွင်မၼ်းလိူတ်ႇမႃး ပွင်ၽိူင်းမၼ်းလိူတ်ႇမႃး တေႁဵတ်းႁႂ်ႈၵႆႇတၢင်းၼႂ်းမၼ်းတေသုၵ်းၼႆၶႃႈၼေႃႈ တေၶႅမ်ႉလီၶႃႈ။ ၶႃႈ တွၼ်ႈတႃႇၵႆႇၽဝ်ၽိူင်းႁဝ်းမိူဝ်ႈၼႆႉၼႆၶႃႈၼေႃႈ သင်ဝႃႈႁဝ်းႁဵတ်း ႁဝ်းသႂ်ႇၾႆး ႁဝ်းသႂ်ႇၽိူင်းမၼ်းၼမ်ၼႆၶႃႈၼေႃႈ ၵေႃႈတေႁႂ်ႈ ႁဵတ်းႁႂ်ႈၵႆႇၼႆႉမၼ်းၶႅမ်ႉလႆႈၼႆၶႃႈၼေႃႈ တေမႆႈလႆႈ။ ပေႃးဝႃႈႁဝ်းသႂ်ႇၽိူင်းမၼ်းဢမ်ႇထိုင် မၼ်းဢေႇၼႃႇၼႆၵေႃႈ မၼ်းတေႁဵတ်းႁႂ်ႈၵႆႇၼႆႉဢမ်ႇသုၵ်းလီၼႆၶႃႈၼေႃႈ။ ၶႃႈ။ ၵွပ်ႈၼၼ်လႄႈ ႁဝ်းထိုင်တေႁွင်ႉၽူႈလူင်ႉလႅၼ်ႇႁဝ်း ပီႈၸၢႆးယွႆးလႄႈ ပီႈၸၢႆးမူးၶႃႈၼေႃႈ မိူဝ်ႈၼႆႉမႃးၸွႆႈႁဝ်းၼႆၶႃႈ။ ဢေႃႈၶႃႈ ၵေႃႈဝၢႆးသေႁဝ်းတႅပ်းၶႃၵပ်းႁူဝ်ဢွၵ်ႇယဝ်ႉၼႆၵေႃႈ ၵမ်းၼႆႉႁဝ်းတေမႃးသႂ်ႇၶိူင်ႈၵိရိယႃႇၼႆၶႃႈၼေႃႈ။ ၶႃႈ ႁူဝ်မၼ်းၼႆႉ ႁဵတ်းသင်လႄႈႁဝ်းဢမ်ႇဢဝ်ၶႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ႁူဝ်မၼ်းၼႆႉ မၼ်းၵႅၼ်ႇၶႃႈၼေႃႈ။ ပေႃးႁဝ်းသႂ်ႇၵႂႃႇ မၼ်းၵူဝ်မၼ်းဢမ်ႇသုၵ်းၼႆၶႃႈၼေႃႈ။ ၶႃၵေႃႈမိူၼ်ၵၼ်ၶႃႈၼေႃႈ။ မၼ်းပဵၼ်ၵႃႇတူၵ်ႇ မၼ်းၵူဝ်မၼ်းဢမ်ႇသုၵ်း ၵေႃႈလႄႈဢမ်ႇသႂ်ႇၼႆၶႃႈၼေႃႈ။ ဢေႃႈၶႃႈ ၵႆႇၼႆႉ ႁဝ်းယင်းႁဝ်းၽၼ်းယင်းၼႆ။ ၵွပ်ႈပိူဝ်ႈဝႃႈ တီႈႁဝ်းထႅၵ်ႇၼႆႉ ဢၼ်ၶိူင်ႈၵိရိယႃႇမၼ်းၼႆႉ တေၶဝ်ႈၵႂႃႇတၢင်းၼႂ်းၼႆၶႃႈၼေႃႈ။ ပေႃးၶဝ်ႈတၢင်းၼႂ်းၼႆ မၼ်းၵေႃႈတေဝၢၼ်ၶႃႈၼေႃႈ။ တေလႆႈၼမ်ႉဝၢၼ်ၼမ်ႉၸဵမ်းမၼ်းၼႆၶႃႈၼေႃႈ။ ဢေႃႈၶႃႈ။ ပေႃးႁဝ်းဢမ်ႇထႅၵ်ႇၼႆ ၶိူင်ႈမၼ်းတေယူႇတၢင်းၼွၵ်ႈၼႆၶႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ယူႇတီႈၵေႃႉလႂ်ၵေႃႉၼၼ်ႉၶႃႈၼေႃႈ။ ၸိူၵ်ႈၽဵတ်ႉႁႃႉ ၸိူၵ်ႈဝၢၼ်ႁႃႉ ၸိူၵ်ႈၸိူင်ႉႁိုဝ်ၵေႃႈသႂ်ႇၶႃႈၼေႃႈ။ ၸိူၵ်ႈၽဵတ်ႉၽဵတ်ႉၵေႃႈ သႂ်ႇမၢၵ်ႇၽိတ်ႉၼမ်ၼမ်ၼႆၶႃႈၼေႃႈ။ ဢွၼ်တၢင်းႁဝ်းတေလႆႈ ၼႆႉႁွင်ႉဝႃႈၵိူဝ်ၼႆၶႃႈၼေႃႈ။ ၵိူဝ်ၼမ်ႉပၢင်ႇလၢႆႇၶႃႈၼႃႇ။ ၵိူဝ်ၼႆႉတေလႆႈသႂ်ႇဢိတ်းၶႃႈၼေႃႈ။ ပေႃးဝႃႈမၼ်းတေၸဵမ်းၼႆၶႃႈၼေႃႈ။ ပီႈၸၢႆးမွင်ႇႁဝ်း တႃးႁႂ်ႈၶဝ်ႈၶဝ်ႈလူၺ်ႈၶႃႈ။ တႃးၼမ်ႉမၼ်းၼႆႉမႃး ၵေႃႈသႂ်ႇၼမ်ႉ သႂ်ႇ မႃးၵေႃႈမီးရူတ်ႉၸၢတ်ႈ လွင်းတူၺ်းၶႃႈၼေႃႈ။ ယၢမ်ႈႁဵတ်းမႃးသွင်ပွၵ်ႈၵႂႃႇၼေႃႈ။ သွင်ပွၵ်ႈတႄႉ သုၵ်းလီၶႃႈၼေႃႈ။ ပွၵ်ႈၼႆႉတႄႉ ဢမ်ႇႁူႉၶႃႈၼေႃႈ။ ဝၢႆးသေႁဝ်းတႃးယဝ်ႉ ၵမ်းၼႆႉပဵၼ် ၵႂၢမ်းထႆးပိူၼ်ႈႁွင်ႉဝႃႈ ၶိူင်ႈထဵတ်ႈၼႆၶႃႈၼေႃႈ။ ၼၼ်ႉၵေႃႈ ၽိၵ်ႉၼႆၶႃႈၼေႃႈ။ ၽိၵ်ႉၼႆၶႃႈ ၼမ်ႉၽိၵ်ႉၼႆႉ လႅဝ်ႉတႄႇၶႃႈၼေႃႈ။ လႅဝ်ႉတႄႇဝႃႈႁဝ်းၸိူၵ်ႈၸိူင်ႉႁိုဝ်ၼေႃႈ။ မၢင်ၵေႃႉတေတမ်ၵေႃႉလဵဝ် တႄႇဝႃႈၼႆႉတႄႉ တေၶႃႈၵႂႃႇသိုဝ်ႉတီႈလၢၼ်ႉမႃးၼႆၼေႃႈ။ ၵွပ်ႈဝႃႈမီးၶၢဝ်းယၢမ်းတမ်ၼႆၶႃႈ။ ဢၼ်ၼႆႉဢဝ်မႃးယၢင်ႇၶႃႈၼႃႇ။ ဢၼ်ၼႆႉဝႆႉတမ်းၵႆႇၶႃႈၼေႃႈ။ ဝႆႉတမ်းၵႆႇ ပေႃးဝႃႈႁဝ်းတေၵႂႃႇၽဝ်ၼိူဝ်ႉလိၼ်ၶႃႈၼေႃႈ။ ၼႆႉဝႆႉတမ်းၵႆႇ။ ပေႃးမီးၼမ်ႉတၢင်းၼႂ်း တေမိူၼ်ႁိုဝ်ၶႃႈၼႃႇ။ တႄႉၵေႃႈထၢင်ႇဝႃႈ မီးၼမ်ႉၼႂ်းမၼ်းၼႃႇ။ ၼမ်ႉတၢင်းၼႂ်းဢမ်ႇမီးၼေႃႈ။ ၼမ်ႉတၢင်းၼႂ်းၼႆႉ ပႆႇမီး။ ၵေႃႈဢဝ်ၼႆႉသႂ်ႇ။ သႂ်ႇ။ ဢဝ်သႂ်ႇၼမ်ႉ မႃး ၸိူၵ်ႈၸိူင်ႉႁိုဝ် ၸိူၵ်ႈၽဵတ်ႉၽဵတ်ႉ ဢဝ်သႂ်ႇ ပေႃႉၼမ်ၼမ်လႄႈၵေႃႈလႃႈ။ မူတ်းၼေႃႈ။ ပွႆႇဝႆႉ ၵမ်းႁွႆႈဝႆႉသႂ်ႇၼႂ်းတွင်ႉၼၼ်ႉ။ မၼ်းယၢပ်ႇၶႃႈၼေႃႈ ၵႆႇဢူပ်းၾၢင်ႉဝၢင်းၶႃႈၼေႃႈ။ လႄႈၵေႃႈ တႃးၶဝ်ႈၵႂႃႇၶႃႈၼေႃႈ။ ဢၼ်ၼႆႉ ၶိူင်ႈထဵတ်ႈ တေမီးမၢၵ်ႇၽိတ်ႉၶႃႈၼေႃႈ။ မၢၵ်ႇၽိတ်ႉ ၶႃးႁွမ်ၼႆႉၶႃႈၼေႃႈ။ မီးလၢႆလၢႆမဵဝ်းမိူၼ်ၵၼ်ၶႃႈၼေႃႈ။ ယူႇၼႂ်းၼႆႉမူတ်းၶႃႈ။ ဢေႃႈ ဢၼ်ၼႆႉ ပိူၼ်ႈၶၢႆၸိူင်ႉႁိုဝ်ၶႃႈၼႆႉ။ ဢၼ်ၼႆႉ ၶၢႆပဵၼ်ၶိတ်ႇၼႆႉၶႃႈၼေႃႈ။ ၶိတ်ႇၵေႃႈ ဢၼ်ၼႆႉ ၶႃႈသိုဝ်ႉမႃး 20 ဝၢတ်ႇၶႃႈၼေႃႈ။ 20 ဝၢတ်ႇၵေႃႈ ႁဵတ်းလႆႈၼမ်ၼႃႇၶႃႈၼေႃႈ။ ဢေႃႈ ၸွမ်းၵၢတ်ႇၸွမ်းယၢင်ႇမီးၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်ၵႆႇတီႈဢၼ်တႃးဢၼ်ၼမ်ႉၽိတ်ႉၼေႃႈၶႃႈၼေႃႈ။ ပိူၼ်ႈႁွင်ႉဝႃႈ ၼမ်ႉၽိတ်ႉၼႆႉၶႃႈၼေႃႈ။ တႃးလဵပ်ႈလွႆႉၶႃႈၼေႃႈ။ ပေႃးတေပဵၼ်ၸိူင်ႉၼႆ ပေႃးၶႂ်ႈႁႂ်ႈၼိူဝ်ႉမၼ်းဝၢၼ်တႄႉ တေလႆႈမၵ်းဝႆႉမွၵ်ႈ 1 ၸူဝ်ႈမူင်း 2 ၸူဝ်ႈမူင်းၼႆႉၶႃႈၼေႃႈ။ တေႃႈလဵဝ်ၵေႃႈ ႁဝ်းတိုၵ်ႉမၵ်းၵႆႇဝႆႉၼႆႉၶႃႈၼေႃႈ။ ၵေႃႈၵမ်းၼႆႉ ႁဝ်းတေမႃး ဢၼ်ၼႆႉႁွင်ႉဝႃႈ ပိပ်ႉၼႆႉၶႃႈၼေႃႈ။ ပိပ်ႉၼႆႉ ပုင်းၼေႃႈ ပုင်း ပုင်းၶႃႈၼေႃႈ။ ပုင်း ႁိုဝ်ဝႃႈ ပိပ်ႉၼႆႉၶႃႈၼေႃႈ။ ႁွင်ႉလႆႈသွင်မဵဝ်းၶႃႈၼေႃႈ။ ၵမ်းၼႆႉ ႁဝ်းတေမႃးႁဵတ်းတီႈ ၽဝ်ၵႆႇၼႆႉၼေႃႈ။ ၽဝ်ၵႆႇ ႁိုဝ်ဝႃႈ ဢူပ်းၵႆႇၼႆႉၶႃႈၼေႃႈ။ ၵေႃႈတေလႆႈၶုတ်းၶႃႈၼေႃႈ။ ၶုတ်းဢိတ်းၶႃႈၼေႃႈ။ တွၼ်ႈတႃႇႁႂ်ႈဢၢႆလိူတ်ႇမၼ်းယူႇလႆႈႁိုင်ၼႆႉၶႃႈၼေႃႈ။ ထပ်ႉၸႅတ်ႈယၢမ်းၼၼ်ႉ ထပ်ႉၵေႃႈဝႃႈၼေႃႈ။ မိူဝ်ႈလဵဝ် ပီႈမူးၵေႃႈ တိုၵ်ႉႁၢင်ႈႁႅၼ်းတီႈတေၽဝ်ၵႆႇႁဝ်းယူႇၼႆၶႃႈၼေႃႈ။ ၶႃႈၵေႃႈတေမႃးႁၢင်ႈႁႅၼ်း တွၼ်ႈတႃႇတေႁုင်ၶဝ်ႈ ၵမ်းၼႆႉၶႃႈ။ ၵမ်းၶႃႈတေမႃးႁုင်ၶဝ်ႈၶႃႈ။ ၼႆႉ ၼႆႉ ၵႆႇမၼ်းၵေႃႈ ၶိုၼ်ႈမႃးမူတ်းၼႆႉယဝ်ႉၼႃႇ။ ႁဝ်းတေမႃးဢဝ်ၽိူင်းၼႆႉၶႃႈၼေႃႈ၊ ၽိူင်းတွၼ်ႈတႃႇတေပဵၼ်ၾႆးၼႃႇ။ ၽိူင်းၼႆႉၵေႃႈ ဢုမ်ႇဝႆႉၼႆႉ လၢႆပီယဝ်ႉၶႃႈၼေႃႈ၊ ဢုမ်ႇဝႆႉလၢႆပီယဝ်ႉၼေႃႈ။ ၵေႃႈလဵဝ်ၵေႃႈ ႁဝ်းမႃးယူႇ ၼႂ်းၶၵ်ႉတွၼ်ႈတီႈတေဢူပ်းၵႆႇယဝ်ႉၼႆၶႃႈၼေႃႈ။ ဢေႃႈ ၶိူင်ႈၵမ်ႉၵႅမ်ၵေႃႈ တေမီးလၢႆလၢႆမဵဝ်းၶႃႈၼေႃႈ။ ၼိုင်ႈ ႁဝ်းတေလႆႈၶုတ်းၵွၼ်ႇၼေႃႈ၊ ၶုတ်းႁႂ်ႈလိုၵ်ႉဢိတ်းၶႃႈၼေႃႈ။ ပေႃးပိပ်ႉႁဝ်းယႂ်ႇသုင်ၵေႃႈ ၶုတ်းလိုၵ်ႉၼႆၶႃႈၼေႃႈ။ ယဝ်ႉဢၼ်ၼႆႉ ၶူတ်ႇၶႃႈၼေႃႈ၊ ၶူတ်ႇၼႆႉ တွၼ်ႈတႃႇတေဢဝ်ၵႆႇမႃးဝၢင်းသႂ်ႇၼႆၶႃႈၼေႃႈ၊ သုပ်းသႂ်ႇၼႆၶႃႈၼေႃႈ။ တေလႆႈသႂ်ႇၼမ်ႉဢိတ်းၼိုင်ႈၼႆၶႃႈ။ ၵေႃႈမီးၽိူင်းၶႃႈၼေႃႈ၊ ၽိူင်းၵေႃႈမီးပိပ်ႉၶႃႈၼေႃႈ။ ၵေႃႈၼႆႉပဵၼ်ၶိူင်ႈၵမ်ႉၵႅမ်ၶႃႈၼေႃႈ၊ တီႈတေၸႂ်ႉၼႂ်းၵၢၼ်ၵႆႇဢူပ်းၾၢင်းမိူဝ်ႈၼႆႉၼႆၶႃႈၼေႃႈ။ မိူဝ်ႈၼႆႉတႄႉ ၶႃႈမႃးပဵၼ်ၵူၼ်းၸွႆႈၼႆၶႃႈၼေႃႈ၊ ၽူႈလူင်ႉလႅၼ်ႇၼေႃႈၶႃႈၼေႃႈ။ ဢေႃႈၶႃႈ။ ႁဝ်းတေဢဝ်ၵႆႇဝၢင်းၼႆၶႃႈၼေႃႈ၊ တေလႆႈဝၢင်းလီလီၶႃႈၼေႃႈ။ ပေႃးဝၢင်းလႆႈၼမ်ႉၼၵ်းလီၵေႃႈ တေလူမ်ႉၶႃႈၼေႃႈ။ ပေႃးလူမ်ႉၵေႃႈ မိူဝ်ႈၼႆႉဢိုပ်းဢဝ်ၶႃႈၼေႃႈ။ ၼႄႈၼေႃႈ။ ထိုင်ၶၵ်ႉတွၼ်ႈၶွင်ၵၢၼ်ဢဝ်ပိပ်ႉၶႃႈၼေႃႈ၊ ပိပ်ႉ ႁိုဝ်ဝႃႈ ပုင်းၼႆႉ ႁူမ်ႇဝႆႉၼႆၶႃႈၼေႃႈ။ ပေႃးဢမ်ႇႁူမ်ႇလီလီၵေႃႈ ဢိုပ်းၶႃႈၼေႃႈ။ မိူဝ်ႈၼႆႉ ပေႃးလူမ်ႉၵေႃႈ ဢိုပ်းၼႆၶႃႈၼေႃႈ။ တေလႆႈႁဵတ်းသိုဝ်ႈသိုဝ်ႈၼႆၶႃႈၼေႃႈ။ ၶႃႈ ၼႆႉၵေႃႈ ၸွႆႈၵၼ်ထူမ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေထူမ်လိၼ်ၼႆၶႃႈၼေႃႈ။ ဢဝ်လိၼ်ၼႆႉမႃးထူမ်ၼႆၶႃႈၼေႃႈ။ ၶႃႈ ၽူႈလူင်ႉလႅၼ်ႇၶႃႈ၊ တီႈႁဝ်းထူမ်လိၼ်ၼႆႉ ႁဝ်းထူမ်ယွၼ်ႉသင်ၶႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းထူမ်ၼႅၼ်ႈၼႅၼ်ႈၼႆ ဢၢႆမႆႈမၼ်းတေဢမ်ႇဢွၵ်ႇမႃးၼႆၶႃႈၼေႃႈ။ ပေႃးဢၢႆမႆႈမၼ်းယူႇတၢင်းၼႂ်းႁိုင်ၵေႃႈ ၵႆႇမၼ်းၼႆႉတေသုၵ်းလီၼႆၶႃႈ။ ဢေႃႈၶႃႈ။ မႃးၵမ်းၼႆႉၵေႃႈ တွၵ်ႇမႆႉၼႆၶႃႈၼေႃႈ။ တွၵ်ႇမႆႉတေလႆႈတွၵ်ႇသီႇၸဵင်ႇၼႆၶႃႈၼေႃႈ။ တွၼ်ႈတႃႇတေယိုတ်ႈႁႂ်ႈၽိူင်းမၼ်းယူႇတၢင်းၼႂ်းၼႆၶႃႈ။ ပေႃးမီးလူမ်းမီးယၢင်ၶႃႈၼေႃႈ၊ ၵူဝ်ၾႆး ၵူဝ်ၽိူင်းမၼ်းပိဝ်ၵႂႃႇမႆႈတၢင်ႇတီႈၼႆၶႃႈၼေႃႈ။ ၼႆႉၵေႃႈ ယူႇၼႂ်းၶၵ်ႉတွၼ်ႈၶွင်ၵၢၼ်လိူၵ်ႈၽိူင်းၶႃႈၼေႃႈ၊ ၽိူင်းတွၼ်ႈတႃႇတေႁဵတ်းပဵၼ်ၾႆးၼႆၶႃႈၼေႃႈ။ ၵေႃႈ ဢၼ်ၼႆႉယူႇတီႈၵႆႇၶႃႈၼေႃႈ။ ပေႃးႁဝ်းဢဝ်ၵႆႇဝၢၼ်ႈၵေႃႈ တေၸႂ်ႉၽိူင်းၼမ်ဢိတ်းၼႆၶႃႈၼေႃႈ။ ပေႃးဢဝ်ၵႆႇဢႃႁၢၼ်ၵေႃႈ တေၸႂ်ႉၽိူင်းဢေႇဢိတ်းၶႃႈၼေႃႈ။ ပေႃးဝႃႈၵႆႇဢႃႁၢၼ်ၼႆႉ မၼ်းတေသုၵ်းဝႆးၼႆၶႃႈ၊ ၼိူဝ်ႉမၼ်းပေႃးၵႅၼ်ႇၼႆၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းမႃးလွင်းတူၺ်းသွင်မတ်ႉၵွၼ်ႇၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၵေႃႈ လွင်းမႃးတူၺ်းၶႃႈၼေႃႈ ဝႃႈတေသုၵ်းႁႃႉ တေမႆႈႁႃႉ တေဢမ်ႇသုၵ်းၼႆၶႃႈၼေႃႈ။ ၵေႃႈ လွင်းမႃးတူၺ်းၸွမ်းၵၼ်ၼႆၶႃႈ။ ႁဝ်းၵေႃႈၽဝ်ၽိူင်း ယဝ်ႉတူဝ်ႈလီယဝ်ႉၼႆၶႃႈၼေႃႈ။ ၾႆးၵေႃႈ တိုၵ်ႉမီးဢိတ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးပိုတ်ႇတူၺ်းၼႆၶႃႈၼေႃႈ ဝႃႈၸွင်ႇမၼ်းတေသုၵ်းၼႆၶႃႈ။ ႁဝ်းမႃး ပႂ်ႉတူၺ်းၸွမ်းၵၼ်ၶႃႈ။ ၶႃႈ မိူဝ်ႈၵႆႈ ၶၢဝ်းယၢမ်းပူၼ်ႉၵႂႃႇ မွၵ်ႈ 10 မိၼိတ်ႉပၢႆပၢႆၼႆၶႃႈၼေႃႈ။ ၶႃႈ ၵေႃႈလွင်းမႃးပိုတ်ႇတူၺ်းၶႃႈၼေႃႈ ၶႃႈ ဝႃႈၸွင်ႇတေသုၵ်း သုၵ်းၼႆၶႃႈ။ ၶႃႈ ၵမ်းၼႆႉ ႁဝ်းတေၸႂ်ႉၽိူင်းၶႃႈၼေႃႈ ၵိပ်ႇၼႆၶႃႈၼေႃႈ မၼ်းမႆႈၼႆၶႃႈၼေႃႈ။ မိူဝ်ႈၼႆႉၼႆႉ ၸွင်ႇမၼ်းၶႅမ်ႉမႃးၶႃႈ မိူဝ်ႈၼႆႉၼႆႉ။ ဢေႃႈၶႃႈ မိူဝ်ႈၼႆႉၼႆႉ ထိုဝ်ဝႃႈၶႅမ်ႉၶႃႈၼေႃႈ။ ဢေႃႈ ၵေႃႈ ၶႃႈၼေႃႈ တေႁၼ်ဝႃႈတေလမ်လမ်ၼိတ်းၼိတ်း တႄႇဝႃႈမၼ်းပဵၼ်ၼင်ဝႆႉၶႃႈၼေႃႈ။ တႄႇဝႃႈတၢင်းၼႂ်းၼႆႉ တေၼုမ်ႇ တေၵွပ်ႇလီၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉ ၵႆႇဢူပ်းၾၢင်းၶွင်ႁဝ်းၼႆႉၵေႃႈ ထိုဝ်ဝႃႈ ဢၼ်ၼၼ်ႉၶႃႈၼေႃႈ။ ၶႅမ်ႉၶႃႈၼေႃႈ။ ၵေႃႈထိုဝ်ဝႃႈၶႅမ်ႉလႅပ်ႈလီၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းမီးသုၼ်ႇသူပ်းၵၼ်ယူႇၼႆၶႃႈၼေႃႈ။ ၶႃႈ ၵမ်းႁဝ်းတေၵိၼ်ၸွမ်းၵၼ်ၶႃႈၼေႃႈ။ ယဝ်ႉတူဝ်ႈလီငၢမ်းၶႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ ၵႆႇၽဝ်ၽိူင်းႁဝ်းၶႃႈၵေႃႈ ယဝ်ႉတူဝ်ႈလီငၢမ်းၶႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈတေမႃးၵိၼ်ၶဝ်ႈၸွမ်းၵၼ်ၶႃႈၼေႃႈ။ ၶဝ်ႈၶမ်ႈၼႆၶႃႈၼေႃႈ။ ၵၢင်ဝၼ်းၵေႃႈတူဝ်ႈၼႆၶႃႈ မိူဝ်ႈလဵဝ်ၶႃႈ။ ဢေႃႈၶႃႈ ၼႆႉႁဝ်းတေမႃးၵိၼ်ၶႃႈ။ ဢေႃႈၶႃႈ တွၼ်ႈတႃႇႁဵတ်းၵႆႇႁဝ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈၽူႈလူင်ႉလႅၼ်ႇမႃး ပီႈၸၢႆးမူးၵေႃႈမႃးႁဵတ်းၼႄႁဝ်းၼႆၶႃႈၼေႃႈ မိူဝ်ႈၼႆႉၶႃႈ။ ၵေႃႈၵမ်းၼႆႉႁဝ်းတေမႃးၵိၼ်ၵႆႇၽဝ်ၽိူင်းၸွမ်းၵၼ်ၼႆၶႃႈ။ မေႃႉၶၼၢတ်ႇၼၼ်ႉဢီႈၼႃႇ။ ၼႆႉ ၶႆႇၶဝ်ႈပၢၵ်ႇ ၶႃႈၼႆႉ ဝၢၼ်ႈၵူၼ်းၼႆႉ တိုၵ်ႉၼမ်ၶႃႈၼႆႉဝႃႈ။ ၶႆႇသုၵ်း ၼႆႉၵေႃႈ ၽူတ်ႉပုၼ်ႉၼေႃႈ ႁူၺ်ႈပွၼ်ၼေႃႈ။ ဢေႃႈ ၸႂ်ႈႁူၺ်ႈပွၼ်ၼေႃႈ ဢၢႆႈယၢင်ႇ သၼ်ပႃႇယၢင်းဢႃႈ။ ဢေႃႈ။ ၵႆႇၽဝ်ၽိူင်း ၵျၢမ်းၼႃႇၶႃႈ မိူဝ်ႈၼႆႉၶႃႈ ပီႈမိုဝ်း ပီႈၸၢႆးမူးၶဝ်ၼႆႉၶႃႈၼေႃႈ မႃးႁဵတ်း ၸူးၶႃႈၶဝ် ပေႃးမႃးၵေႃႈ ၶႃႈၵေႃႈလႆႈႁုင်ၶဝ်ႈဝႆႉၶႃႈ။ ႁဝ်းတေမႃးၵိၼ်ၶဝ်ႈၸွမ်းၵၼ်ၶႃႈ။ ၼႆႉၶႃႈ ၵႆႇၽဝ်ၽိူင်းၼႆႉၶႃႈ မိူဝ်ႈၼႆႉၶႃႈၼေႃႈ။ ၵျၢမ်းဝႆႉဢေႃႈ။ ၵျၢမ်းဝႆႉ။ တွၼ်ႈတႃႇၵႆႇၽဝ်ၽိူင်းႁဝ်း မိူဝ်ႈၼႆႉၵေႃႈ ယဝ်ႉတူဝ်ႈလီငၢမ်းၶႃႈၼေႃႈ။ ၵေႃႈ ပီႈၵူၼ်းၸၢႆးၶဝ် တၢင်းလင်ၵေႃႈ တိုၵ်ႉဢွၼ်ၵၼ်ၵိၼ်ယူႇၼႃႇၶႃႈ။ သင်ဝႃႈ ပီႈၼွင်ႉၶဝ် တူၺ်းၶလိပ်ႉဝီႇတီႇဢူဝ်ႇၼႆႉယဝ်ႉၵေႃႈ ယိူၵ်ႈၸႂ်ၼႆၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄးပၼ်ၶႃႈၶဝ်ၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် တူၺ်းတၢင်းယူႇထုပ်ႉၼႆၵေႃႈ ယႃႇပေလိုမ်း တဵၵ်းသပ်ႉသၶရၢႆႉပၼ်တၢင်းတႂ်ႈၼႃႇၶႃႈ။ ဝၼ်းတႃႇမိူဝ်းၼႃႈမႃး ႁဝ်းတေမႃးႁဵတ်းတၢင်းၵိၼ် ၼႂ်းတူင်ႈၼႂ်းၼႃး ႁဵတ်းၼႆထႅင်ႈၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ၽၢၵ်ႇတိတ်းတၢမ်း ၽဵတ်ႉၶႃႈၶဝ် တႆးမူဝ်ႇတႄႇၶျႅၼ်ႇၼႄႇ ၼႃႇၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၼႃႇၶႃႈ။ မႂ်ႇသုင်ၶႃႈ။